ႁၢင်ႈၸႃႉၸႂ်ၶမ်း ၼွၼ်းၸမ်ၸင်ႇႁူႉ၊ ႁၢင်ႈလီဢမ်ႇၵႃႈ ႁၢင်ႈၸႃႉဢမ်ႇပေႃး၊ ႁၢင်ႈၸႃႉမၢၵ်ႇလၢင်ႇၶမ်း တမ်လႂ်မူႇၵူၼ်ႈၶွၼ်ႈ၊ ႁၢင်ႈလီမၢၵ်ႇၶီႇၵႃ တမ်တႂ်ႈတႃ ၽႂ်ဢမ်ႇၶႂ်ႈတူၺ်း၊ ႁၢင်ႈသဝ်းလမ်ၵႃ ၵွႆႈႁၼ်တႃလႄႈၶဵဝ်ႈ၊ ႁၢင်ႈၸႃႉတႃတူၺ်း လၢတ်ႈဝူၺ်ႇၶူဝ်ႁႅင်း၊ ႁၢင်ႈလီမီးၵၢမ်ႇ ၵျၢမ်ႇလီမီးငိုၼ်း ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆး သေလီသေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသႅင်ၾႆး တၢင်းပိင်ႇၺႃႇ တၢင်းႁူႉတၢင်းမေႃ တူၵ်းထွင်ႇယူႇဝၢၼ်ႈမိူင်းလႂ် ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ပီႇၸေႇ ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ်ယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်ထိုင်ပၢင် ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈဢေႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ၶၢႆႉၵႂႃႇၸွမ်းၼႃႈၵၢၼ် ၵႂႃႇယူႇတီႈမႂ်ႇဢေႃႈ။ ယူႇတၢင်းၼၼ်ႉ ယူႇတၢင်းၼႆႉ တေပုၵ်ႉၸေႃႇၵူဝ်းၵွႆႇ ၶွင်တႄႉတႄႉလႆႈတီႈလႂ်ဢေႃႈ။ ပွင်ႇၸႅင်ႈလႅင်းပၼ်လႆႈ မိူဝ်ႈၽုၺ်ႇၵႂၢမ်းၼႆႉ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမဵင်ႇ ၽႄႈသျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၽိတ်းၼင်ႇၼႆၵေႃႈ တၵ်းတေလႆႈဢဝ် သဵင်ၵွင်မွင်းတႆး ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိူင်း ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ဢမ်ႇဝႃႈၵွင်ၵုၼ်ယၢဝ်း ဢမ်ႇဝႃႈၵွင်မွင်းသိုင်ႇၵေႃႈယဝ်ႉၶႃႈ လွမ်မုၼ်တူၼ်ၸႂ်ပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်လိူၼ် 6 လွင်ႈ 7 ၶမ်ႈ ပဵၼ်ဝၼ်းၽိတ်း ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵမ်ႇတႃႇ တီႈတေလႆႈၵႂႃႇၵၢၼ်ၵႂႃႇၵျွင်း ႁပ်ႉၶၢမ်ႇဢဝ် ဢေႃးဝႃႇတ တြႃးၵျိူဝ်းၸႃး တေလႆႈဝႆႈၽြႃး ႁပ်ႉၶၢမ်ႇထုင်းသုင်းသွင် ပိၼ်ႇၸသီႇလႁႃႈပႃး ၼႂ်းဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ တႃဝုၼ်ႇပုၼ်ႈၽွၼ်း ၼႂ်းၸၢတ်ႈပၢၼ်ၵူၼ်းၶႃႈ။ ၽူႈလႂ်ႁဵတ်း ၽူႈၼၼ်ႉၵေႃႈလႆႈ၊ ၽူႈလႂ်ၶႆႈ ၽူႈၼၼ်ႉၵေႃႈတေလႆႈၵျိူဝ်းၺႃး၊ ၽူႈလႂ်ၵျိူဝ်းၸႃး ၼႂ်းတၢင်းတီႈသဵၼ်ႈတၢင်းမႁႃႇမဵတ်ႉတႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ ႁပ်ႉၶၢမ်ႇလႆႈ တင်းမိူင်းၵူၼ်းလႄႈမိူင်းၽီ ပဵၼ်ပုၼ်ႈၽွၼ်းလီ တႃဝုၼ်ႇပုၼ်ႈၽွၼ်း တူဝ်ၽႂ်ၸႂ်မၼ်း ႁဵတ်းႁၢင်ႈသၢင်ႈပွင်ဝႆႉ ထႃႈမိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇၽွၼ်းလီ ပဵၼ်ၽူႈမိူၵ်ႈလိူင်ႇ ၽိတ်းပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း ႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇမုသႃႇဝႃႇတ သုရႃႇမေႇရယ ၸိူဝ်းၸႃႉၼႆႉ ၵေႃႈတၵ်းတေလႆႈႁပ်ႉၶၢမ်ႇ ဢပျတ်ႈမၼ်း ဢမ်ႇဝႃႈပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈႁူပ်ႉထူပ်းၺႃး ဝူတ်ႈၵၢၼ်တၢင်းတီႈလီၵေႃႈ ၶတ်းၸႂ်ၵျိူဝ်းၸႃး ပႆၼႂ်းတၢင်းတီႈလီ ပႆၼႂ်းသဵၼ်ႈတၢင်းတီႈလီၶႃႈ။ ၸိူင်ႉၼင်ႇဝႃႈ မိူဝ်ႈပူၼ်ႉမႃး လႆႈၽိတ်းပိူင်ႁိူင်းၵိူင်းၵႂႃႇ ပေႃးၸေးလေး တေၵႂႃႇၵျွင်းၵေႃႈလီဢၢႆ ၵမ်းၶဝ်တေသႄႉႁဝ်း တေဢလႃးဝူးႁဝ်း လွင်ႈတၢင်းလီၵွင်းမူးၵုသူဝ်ႇၼႆႉ ယႃႇပေလီဢၢႆ ပီႈၼွင်ႉႁဝ်းၶႃႈ။ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ တင်းမိူင်းၵူၼ်းလႄႈမိူင်းၽီ ပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉတေၵႂႃႇပုၵ်ႉၸေႃႇတဵၼ်းမႃးတႆႈ တၢင်းလီဢၢႆပိူၼ်ႈ ၵွပ်ႈပိူဝ်ႈဝႃႈ ယွမ်းၶျေႃႉႁႂ်ႈၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ မႃးမီးဢႃႇၼႃႇၼိူဝ်ၵၢမ်ႇ ၸတႃႇဝႃႇသၼႃႇ တၢင်းပဵၼ်ယူႇၶွင်ၵူၼ်းႁဝ်းလႄႈ တေၵႂႃႇပုၵ်ႉၸေႃႇမိူဝ်ႈလႂ်ၵေႃႈ ဢမ်ႇလႆႈၵႂႃႇႁေပွၵ်ႈ တေၵႂႃႇၵွၼ်ႇၵျေႃႇၵျွင်း ႁႃႉ လီဢၢႆပိူၼ်ႈၼႃႇ။ မိူဝ်ႈပူၼ်ႉမႃး ယၢမ်ႈယူႇၼႂ်းသႅင်သုရႃႇပီႇယႃႇ ၼမ်ႉမဝ်းၵၢင်ၶမ်ႈမႃး တႆးၵေႃႉတႆးသေ ပဵၼ်ႁႃႈပဵၼ်သိပ်း ပႃးၵၼ်ၵိၼ်သုရႃႇပီႇယႃႇ ၵူႈၶမ်ႈၵူႈၼႂ် ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်းႁေပွၵ်ႈ။ မိူဝ်ႈလဵဝ် တေပႅတ်ႈၵွင်လင်ပႅတ်ႈ သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ တေၵျၢင်ႉလီၵမ်လီ ၵူဝ်လီဢၢႆတႆးၵေႃႉ တႆးၵေႃႉတေဢလႃးဝူး သီႇၵေႇသေႇၼေႇ ၸႃႉၸိူဝ်းၼႆႉ ဢမ်ႇလူဝ်ႇလီဢၢႆ ပီႈၼွင်ႉႁဝ်းၶႃႈ။ လွင်ႈၵၢၼ်လီၵွင်းမူးၵုသူဝ်ႇ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလႆႈလီဢၢႆတေႃႇတၢင်းတီႈႁဝ်းၶႃႈ ပိူၼ်ႈႁွင်ႉဝႃႈ ၵၢၼ်လီၵွင်းမူးၵုသူဝ်ႇ ၽူႈလႂ်ႁဵတ်း ၽူႈၼၼ်ႉၵေႃႈလႆႈလူး၊ ၽူႈလႂ်ၶႆႈ ၽူႈၼၼ်ႉၵေႃႈတေၸဵဝ်းၺႃး၊ ၽူႈလႂ်ၵျိူဝ်းၸႃးၵေႃႈ တၵ်းတေလႆႈဢွင်ႇ။ ပွင်ႇဝႃႈ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ။ မိူၼ်ၼင်ႇၼမ်ႉၵႂၢမ်း လွမ်မုၼ်တူၼ်ၸႂ်ပၼ် ပဵၼ်ၼမ်ႉၵႂၢမ်း ၼၢင်းယွတ်ႈမိူင်းၶႃႈ ယူႇၼႂ်းၶႅပ်းၶူၺ်လဵဝ်ၵၼ် တေဢၢၼ်းလႆႈယူႇ မွၵ်ႇႁၢင်ႈလီ ၶွင်ၸၢႆးသိူဝ်ၼုမ်ႇၶႃႈ။ ပီႈၼွင်ႉၵဵင်းတုင်ၼႆႉ ပိူၼ်ႈႁူႉၼႃႇ ၵႂၢမ်းပုၵ်ႈၼႆႉ ၼွင်ႉပႂ်ႉယူႇၼႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼၢင်းယိင်းဢၼ်ဝႃႈၼၼ်ႉၵေႃႈ ပေႃးပဵၼ်ၸၢင်ႉ ပိူၼ်ႈၵေႃႈပဵၼ်ၸၢင်ႉၶႃတၢင်းလင် ပိူၼ်ႈပႂ်ႉဢီးပၼ်ၶႃတၢင်းၼႃႈ ၵေႃႉတီႈၵႂႃႇပႃႈၼႃႈ ယႃႇပေလႆႈလိုမ်းပႃႈလင်လူး၊ ယႃႇပေၵႂႃႇၵႂၢင်ႈၵႂၢင်ႈၵႂႃႇၵႃႈ ယႃႇပေပွႆႇလင်ပႃႈလင် ပဵၼ်ယုၵ်ႉယၵ်ႉယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈ။ ၸိူဝ်းၸႃႉပဵၼ်ၵူၼ်းၸၢႆး ၽူႈၶႅၼ်ႇၽူႈလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇဢဵၼ်ႁႅင်း တီႈၵႅၼ်ႇၶႅင်လူင်ႉလႅၼ်ႇသေၵူၼ်းၸၢႆး။ ပိူၼ်ႈၵေႃႈဢမ်ႇပေႉၵိၼ်လုၵ်ႈၵိၼ်မေး၊ ပိူၼ်ႈႁႃလဵင်ႉၼႃႈႁိူၼ်းတႃယေး လူလွမ်လုမ်းလႃး တင်းလုၵ်ႈတင်းမေး ၼင်ႇႁိုဝ်တေမီးပီႈၸေး လႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇ ၵႂႃႇဝၼ်းတႃႇမိူဝ်းၼႃႈ။ ၼၢင်းယိင်းပိူၼ်ႈ သူပ်းမေႃဢႃႈ ၼႃႈမေႃယုမ်ႉ ပိူၼ်ႈၵေႃႈတေလၢတ်ႈၵႂၢမ်း တေမီးလင်ႇၵႃႇၵပ်ႉပျႃး မေႃဢေႃႈမေႃၶႃႈ ၼွင်ႉပႂ်ႉယူႇၼႃႇ ၼၼ်ႉၼေႃႈ။ ၵူၼ်းၸၢႆးၵေႃႈလႆႈထွမ်ႇၵႂၢမ်းၼင်ႇၼႆ ဢလူဝ်းလူဝ်းလူဝ်း ဢဵၼ်ႁႅင်းတၢင်းတူဝ်ၸႂ် ပၢႆးဝူၼ်ႉ ၶုၵ်းၶူၼ်ႉဝူၼ်ႉလႆႈ တႃႇဝုၼ်ႇပုၼ်ႈၽွၼ်း တေႁဵတ်းမႃးႁႃလႆႈ ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႃႇမႃးလဵင်ႉၽူဝ်မေး တေႃႇမႃးလဵင်ႉၼႃႈႁိူၼ်းတႃယေး တေႃႇမႃးလဵင်ႉလုၵ်ႈမေး ၼင်ႇႁိုဝ်လုၵ်ႈမေးတေလႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇ ၼၼ်ႉၼေႃႈ။ ၵူၺ်းၼႃႇဝႃႈ ၵေႃႉလႂ်ၵၢမ်ႇၸတႃႇဝႃႇသၼႃႇႁၢႆႉ ပၢၼ်ဢွၼ်မိူၵ်ႈလိူင်ႇ တေႃႇပေႃႈတေႃႇမႄႈ ဢလူဝ်းလူဝ်း ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ထုၵ်ႇပေႃႉႁႅမ်ငႅၼ်းယူႇတႃႇသေႇ ဢလူဝ်းလူဝ်း ၼၼ်ႉၵေႃႈတေလႆႈၽူဝ်ၽဵတ်ႇမေးၽီဢႃႈ။ ပီႈၼွင်ႉႁဝ်းၵႃႈတၢင်းလိမ်ႇႁၼ်ၼႆႉ ပွၵ်ႈဢႃႈ ၺႃးၼႃႈၵၼ် မိူဝ်ႈလႂ်မိူၼ်ၼင်ႇၵႂၢႆးငၢၼ်တီႈတေႃးၵၼ်ၼႆႉ မၼ်းပဵၼ်ၼင်ႇၼႆ တႃႇတီႈတေလႆႈၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႈ ဝူၺ်ႇမဵတ်ႉတႃႇ ႁူင်ႁွင်ႈၵၢင်ၸွင်ႈ ႁူမ်ႈလူင်သူင်ႇ တၢင်းႁၵ်ႉတၢင်းပႅင်း မဵတ်ႉတႃႇဢေးလူၵၼ် ပေႃးဢမ်ႇမီးႁေပွၵ်ႈလူး။ မွင်ပွၵ်ႈ လုၵ်ႈလၢင်းပေႃးလီဢၢႆပႅတ်ႈ လုၵ်ႈလၢင်းပေႃးလႆႈပၢႆႈပႅတ်ႈလူး ၶမ်ႈၼႂ်မိူဝ်ႈလႂ်ၵေႃႈ မေႃးမေးၵၼ်ယူႇတႃႇသေႇ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ပၼ်ႁႅင်းၸႂ်ၼေႃႈ ပီႈၼွင်ႉႁဝ်းၶႃႈ ဢမ်ႇလီၸႂ်ႉတၢင်းမိူၵ်ႈတၢင်းၵျၢမ်းတေႃႇၵၼ်ၶႃႈ။ မဵတ်ႉတႃႇဢေးလူတေႃႇၵၼ် ႁၵ်ႉၵၼ်ပႅင်းၵၼ် ၶုၵ်းၸႂ်လႆႈမိူဝ်ႈ ၶႂ်ႈၸႂ်ထိုင်မိူဝ်ႈ ၶႂ်ႈလႆႈၵၼ်လႄႈ ဢဝ်တၢင်းမဵတ်ႉတႃႇ ဝႆႉၼႂ်းၵႄႈၵၢင် တၢင်းႁၵ်ႉတၢင်းပႅင်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေတေႃႇၵၼ်ၶႃႈ။ ၵၢၼ်ၵူၼ်းႁဝ်း ၼႂ်းပၢၼ်ၵူၼ်းၼႆႉ ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၶႃႈ။ ၵႂၢမ်းပူႇႁဝ်းၼၢႆးႁဝ်း သင်ႇသွၼ်သုင်းမႃး ဢေႃးဝႃႇတ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး တေလႆႈႁပ်ႉၶေႃႈဢေႃးဝႃႇတ ပိူၼ်ႈၵေႃႈသွၼ်ႁဝ်းယူႇတႃႇသေႇဝႃႈ သိုဝ်ႉၵိၼ်မူတ်းၼႃႇလုၵ်ႈ ၵူတ်ႉၵိၼ်ႁိုင်ၼႃႇ ၼၼ်ႉၼေႃႈ။ ပိူၼ်ႈသင်ႇသွၼ်သုင်းမႃး ဢေႃးဝႃႇတပၼ်ႁဝ်းယူႇတႃႇသေႇ။ မွင်ၵေႃႉၵေႃႈ ၵႂႃႇလၵ်ႉၵူတ်ႉဢဝ်ပိူၼ်ႈ ၵူတ်ႉဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇမီးတၢင်းသိုဝ်ႉယူဝ်း။ မွင်ပွၵ်ႈၼႆႉ ပိူၼ်ႈၸိူဝ်းၸႃႉ ပိူၼ်ႈပဵၼ်ၽူႈယႂ်ႇၵူၼ်းလူင် ႁဝ်းပႅတ်ႉပိူၼ်ႈပွၵ်ႈ လႅၼ်ပိူၼ်ႈပွၵ်ႈ ငိတ်ႈပိူၼ်ႈပွၵ်ႈ ပိူၼ်ႈပၼ်ယူႇ ဢမ်ႇပဵၼ်သင်။ ၵူၺ်းၼႃႇဝႃႈ ပႃႇတီႇသွင်တီႇသၢမ်ၼႆႉ ယႃႇပေဢထၢင်ႇလႃႈ။ ပိူၼ်ႈပၼ်ၶဝ်ႈမႃးၸမ်လႃးလႃးဝႅင်းႁိူၼ်း ပိူၼ်ႈပေႃးဢမ်ႇႁႂ်ႈၶဝ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သိုဝ်ႉၵိၼ်မူတ်း ၵူတ်ႉၵိၼ်ႁိုင်ၼႆႉ ၸႂ်ႉလႆႈၵူႈၸုၵ်းၵူႈပၢၼ်။ လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉမီးသႅင်ၽႆး လီဢၢႆတေႃႇဝူတ်ႈ တေႃႇၵၢမ်ႇတၢင်းမိူၵ်ႈတၢင်းလိူင်ႇ ဢဝ်ႁိရိဢေႃးတပ်ႉပ တၢင်းလီဢၢႆတေႃႇဝူတ်ႈ တေႃႇၵၢမ်ႇတၢင်းမိူၵ်ႈတၢင်းလိူင်ႇ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၶႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသေႇၼႄၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၵႃႈပၢၼ် ၼႂ်းမိူဝ်ႈလဵဝ်ၼႆႉၶႃႈၼေႃႈ ၵူႈသမ်ႇၵူႈလွင်ႈ မၼ်းပိၼ်ႇလၢႆႈလႅၵ်ႈလၢႆႈၵႂႃႇၽႂ်းၼႃႇ ပီႈၼွင်ႉႁဝ်းၶႃႈ။ လႅၵ်ႈလၢႆႈပဵၼ်လိူၼ် လႅၵ်ႈလၢႆႈပဵၼ်ဝၼ်း လႅၵ်ႈလၢႆႈပဵၼ်ဝူင်ႈ လႅၵ်ႈလၢႆႈပဵၼ်ၶိင်ႇၼႃႇလီႇ ၵွင်မွင်းယၢမ်းမႃး ၵၢင်ၼႂ်ပဵၼ်ၼင်ႇၼႆဝႃႈ ဝၢႆးဝၼ်းမႃး ပိူၼ်ႈပေႃးလႅၵ်ႈလၢႆႈထႅင်ႈယဝ်ႉ မၼ်းပဵၼ်ၼင်ႇၼႆၶႃႈ။ ပီႈၼွင်ႉတႆးၵေႃႈ လူဝ်ႇမေႃတူင်ႉ လူဝ်ႇမေႃၼိုင် လူဝ်ႇမေႃၶိုင်ပွင် ၸႂ်ႉပိင်ႇၺႃႇၺၢၼ်ႇ ၵၢပ်ႈပၢၼ်မႂ်ႇၵေႃႈလူဝ်ႇဢဝ် ၵၢပ်ႈပၢၼ်ၵဝ်ႇၵေႃႈလူဝ်ႇဢဝ်မႃးၶိုင်ပွင် ႁႂ်ႈမၼ်းၶိုတ်းၵၢပ်ႈၶိုတ်းပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးၸေႉၸုင်ႇဢႃႇယု ၽွၼ်းလီ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ လူဝ်ႇႁဵၼ်းႁူႉ လဵပ်ႈႁဵၼ်းႁူႉယူႇတႃႇသေႇ ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 8 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 6 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 6 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၵူၼ်းပွၵ်ႈတွင်ႉႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ တၢင်းလီတၢင်းမျၢတ်ႈ ပဵၼ်ၽွၼ်းလီ တေႃႇပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၶိူဝ်းတႆးႁဝ်းၶႃႈ ငိူင်ႉဝႄႈ ဝၼ်း 8 ၶွင်လိူၼ်။ ၵူၺ်းၼႃႇ ပေႃးဝၼ်း 8 သိုဝ်ႈတၢင်းလိူၼ်မူၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈ။ ၵူၺ်းၼႃႇ မိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်လိူၼ် 6 လွင်ႈ 7 ၶမ်ႈ ဝၼ်းၽိတ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈမဝ်ႇၵႃႈ။ မိူဝ်ႈၼႆႉ ႁူပ်ႉထူပ်းၺႃး တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသၢမ်ၸိုပ်ႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ ယုၵ်ႉၶၢႆႉၵႂႃႇ လူႉႁၢႆတၢႆပႅတ်ႈၵၼ်ဝႃႈႁိုဝ် ၵႂႃႇယူႇတီႈမႂ်ႇ ၵမ်းၸပ်းယေႃးၵႃႇၼၼ်ႉ ပဵၼ်ယေႃးၵႃႇၼႆႉဝႃႈ ၵမ်းၵေႃႈလႆႈလိုဝ်ႈၵၢၼ်ဝႃႈ ၵမ်းၵေႃႈၼၼ်ႉ ပဵၼ်ၼၼ်ပဵၼ်ၼႆယူႇတႃႇသေႇ ၼၼ်ႉၼေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး ၽဝ်ထုၼ်ႇၽဝ်ထၢၼ်ႇ ၽဝ်ထုၼ်ႇ ၽဝ်ထၢၼ်ႇ ၸႃႉၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ငိူင်ႉၶႃႈ။ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇမႃး ၼႂ်းဝၼ်းမိူဝ်ႈၼႆႉၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉ ပီႈၼွင်ႉဢမျၢတ်ႈ တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိုၵ်းၸိုၼ်ႈၶၢဝ်သႂ် လႄႈ လႂ်ပၢတ်ႈလႂ် ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇဝုၼ်ႇပုၼ်ႈၽွၼ်း တေလႆႈၵူဝ်းၵွႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်း တီႈၵၢၼ်တီႈၵျွင်းႁဝ်းၶႃႈ တေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵွႆႇ ၽႆးၸပ်းတဵၼ်းတႆႈၼၼ်ႉ ပေႃးပဵၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉ။ ၵွပ်ႈပိူဝ်ႈဝႃႈ ဝဵင်းၵဵင်းမႆႇၼႆႉ မီးၼမ်ႉပိง မႄႈၼမ်ႉပိงၼႆႉ ၶႅၼ်ႇၵၢင်ၶႃႈ။ ၽၢႆႇတူၵ်းမႄႈၼမ်ႉပိงၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ။ ၽၢႆႇဢွၵ်ႇမႄႈၼမ်ႉပိง ဢမ်ႇၼၼ် ပီႈၼွင်ႉတၢင်းႁၢင်လူင်ၼႆႉ ပီႈၼွင်ႉၼွင်ႁွႆ သႃလပီး ၸႃႉၸိူဝ်းၼႆႉၶႃႈ။ ဢမ်ႇၼၼ်ၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢႄးပွတ်ႉ ၸႃႉၸိူဝ်းၼႆႉ ၵႂႃႇတီႈဝဵင်းၵုမ်ၵၢမ် ၸမ်ၼႃႇ။ မိူၼ်ၼင်ႇ ပီႈၼွင်ႉတၢင်းသၼ်ၵမ်ႇပႅင်း ပီႈၼွင်ႉမႄႈဢွၼ်း ပီႈၼွင်ႉမႄႈၵႃႉ လွႆသၵဵတ်း ပီႈၼွင်ႉတၢင်းဝၢၼ်ႈမွၼ်း ပီႈၼွင်ႉတၢင်းမႄႈၸူဝ်ႉ သၼ်သၢႆး ၸိူဝ်းၼႆႉ ၵႂႃႇတီႈဝဵင်းၵုမ်ၵၢမ် ၸမ်ၼႃႇ ၵႂႃႇၽႂ်းမႃးၽႂ်း ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢမ်ႇဢိမ်ႇၵိုၼ်းၶႃႈ။ ၵႂႃႇပူႇၸေႃႇတီႈလုၵ်းတီႈ 5 ႁွင်ႈတီႈ 5 တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁၢင်လူင်ဢေႃႈ သၼ်ပူႇလႄႈ ၼွင်ၵႅဝ်ႈၶႃႈ ၵႂႃႇပူႇၸေႃႇတီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်းၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇဢေႃႈ ၵႂႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇဢေႃႈ တီႈၵျွင်းၸွမ်တွင်း သႅင်ႇၵႃႇၽီႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၵႂႃႇပူႇၸေႃႇတီႈမႂ်ႇၵေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇဢေႃႈ ယူႇၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းငဝ်းမၢၵ်ႇမူင်ႈ တီႈသႅင်ႇပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ ပေႃးၵႂႃႇၺႃးၼႃႈဝတ်ႉၶႂၢင်ပဝ်ႇၼိူဝ် ပေႃးဢမ်ႇႁၼ်ၼႆၵေႃႈ တွင်ႈထၢမ်ပိူၼ်ႈႁိမ်းႁွမ်းၼၼ်ႉၶႃႈ။ သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇ သႅင်ႇလႂ်ၶႃႈ ပိူၼ်ႈတေၼႄပၼ်ၵမ်းလဵဝ် လၢတ်ႈၼႄပၼ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလႄႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ႁူၵ်းလွင်ႈ လိူၼ်ႁူၵ်းလွင်ႈၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ တေမီးဝၼ်းၸၼေႇ ဝၼ်းမိူဝ်ႈၽုၵ်ႈၼေႃႈ ဝၼ်းၸၼေႇ ဝၼ်းသဝ် တီႈ 9 လိူၼ် 6 လွင်ႈ 8 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃးပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 10 လိူၼ် 6 လွင်ႈ 9 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 11 လိူၼ် 6 လွင်ႈ 10 ၶမ်ႈ၊ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 12 လိူၼ် 6 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ၵျႃႇသပတေး ဝၼ်းၽတ်း တီႈ 14 လိူၼ် 6 လွင်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး ၸိူဝ်းၸႃႉပီႈၼွင်ႉဢမျႃး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ၽူဝ်မေး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇ ၼင်ႇႁိုဝ်တေမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၼင်ႇႁိုဝ်ၵုင်ႇၵုၼ်းမုၼ်ငဝ်း သြႃႇသမႃး တေမျၢတ်ႈတေထွၵ်ႈမျွၵ်ႈ ပၼ်ဢၢပ်ႈပၼ်ၵႅဝ်ႈ ပၼ်သႅင်ပၼ်ငိုၼ်း ပၼ်ၶမ်းပၼ်ထမ်း ပၼ်သိၼ်ပၼ်ၵိၼ် ပၼ်တၢၼ်းလူင်းဢလၢင်း ၼင်ႇႁိုဝ်တေမီးဢမျၢတ်ႈၼမ်ႉတွၼ်း တုၵ်းယွၼ်း သူးတွင်းတိူင်ႇ ဢထိထၢၼ်ႇ ၽႆးၸပ်းတဵၼ်းတႆႈ ၵျႃႇသပတေး ဝၼ်းၽတ်း တီႈ 14 လိူၼ် 6 လွင်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း တႆးၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ လိူၼ်ႁူၵ်း ပဵၼ်လိူၼ်ၵူပ်ႉ ပေႃးလပ်း တေလႆႈလပ်းၵိၵ်ႉ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ထီႉ 16 လိူၼ်ႁူၵ်း လွင်ႈ 15 ၶမ်ႈ။ ဝၼ်းၼၼ်ႉ တႆႈပႅတ်ႈၵၼ်ၶႃႈ ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်း ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး။ ပေႃးပဵၼ်လိူၼ်လပ်း ႁဝ်းတႆႈပႅတ်ႈၼၼ်ႉ ႁႂ်ႈဢဝ်တဵၼ်းၸုမ်းမႂ်ႇ ၸုမ်းၽႂ်ၸုမ်းမၼ်း။ ပေႃးႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃး ဢဝ်လႅမ်ႈၸေႈလိူင် တီႈၶၢဝ်လႄႈ ဢဝ်ၸေႈလိူင်ၸေႈမၢၼ်ႇႁေႃႇဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈၸေႈၽိူၵ်ႇ တီႈလႆႈဢဝ်ၸေႈၽိူၵ်ႇၸေႈမၢၼ်ႇႁေႃႇဝႆႉ ဝႆႉၽၢႆႇၶႂႃမိုဝ်းႁဝ်း ပေႃးႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ယူႇယၢၼ်ၵႆၼႅတ်ႈၶႃႈ ၵူမ်ႈတၼ်းၶိုတ်းပိူၼ်ႈ ၸိူဝ်းၸႃႉၵႂႃႇၵၢတ်ႇၵႂႃႇၵျႃႇၼေႃႈ ၽိတ်ႈပၢင်မိူဝ်းဝႆႉပၼ်ၸေႉၸုင်ႇယဝ်ႉ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ၽိတ်ႈပၢင်မိူဝ်းဝႆႉပၼ်ယဝ်ႉၶႃႈ။ ၸိူဝ်းၸႃႉယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ပီႈၼွင်ႉၵွင်းမူးမိူင်းၶႃႈ မႃးပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ႁိမ်းထမ်ႈပႃႇ တီႈသႅင်ႇၵႃႇၽီႇၸၢင်ႉထႆး ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ။ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး တီႈတၢင်းငွၵ်း ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉၼၼ်ႉၶႃႈ။ ၶဝ်ႈၵႂႃႇၼႂ်းသႅင်ႇၵႅတ်ႇၶူၼ်ႁူဝ် တီႈတၢင်းငွၵ်း ထွပ်ႉပႃႇပိူဝ်ႇ ပုၵ်ႉၸေႃႇတီႈၼၼ်ႈဢေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႇလႂ်ပၢတ်ႇလႂ် ၽိတ်ႈပၢင်ပုၵ်ႉၸေႃႇၶွင်တႄႉတႄႉလႆႈ တီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈတေလဵင်ႉၸဝ်ႈတီႈၸွင်ႇလီ ဢမ်ႇပႆႇလီလဵင်ႉၶႃႈၼေႃႈ။ မႄႈလဵင်ႉတၢင်းမိူင်းၽၢင် ပေႃႈလဵင်ႉတၢင်းလမ်းပုၼ်း တီႈလႆႈတွင်ႈထၢမ်ၵၼ်မႃး ၵွပ်ႈပိူဝ်ႈႁူပ်ႉထူပ်းၺႃးဝၼ်းသိၼ်ဝၼ်းၽြႃး လွင်ႈလဵင်ႉၸဝ်ႈတီႈၶွင်လိပ်းၶွင်ၶဵဝ် လွင်ႈလဵင်ႉၽီၸႃႉၸိူဝ်းၼႆႉ ၶိူဝ်းတႆးႁဝ်းပိူၼ်ႈဢမ်ႇလဵင်ႉၵၼ်ၶႃႈ။ ၵူၺ်းၼႃႇ ဝၼ်းသိၼ်ဝၼ်းၽြႃး ပိူၼ်ႈတေလဵင်ႉၵၼ်ၵေႃႈ တၢင်ႇသွမ်းတေႃႇ လူႇသွမ်းတေႃႇ ၵၢပ်ႈသွမ်းတေႃႇ ဝႆႈၽြႃး သၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းပၢၼ်ၵူၼ်း။ မိူဝ်ႈၽုၵ်ႈၼႆႉ ပဵၼ်လိူၼ်ႁူၵ်းလွင်ႈ 8 ၶမ်ႈၼေႃႈ။ ၵႂႃႇလဵင်ႉၵၼ် တၼင်းၼူၺ်ႇ ဝၼ်းတိတ်ႉ တီႈ 10 လႆႈ တၼင်းလႃႇ ထီႉ 11 ယဝ်ႉၵေႃႈ ဢၢင်ႇၵႃႇ ထီႉ 12 ၵျႃႇသပတေး ၽတ်း ထီႉ 14 ၼႂ်းၸႃႉၸိူဝ်းၼႆႉ လႆႈလီၼႃႇၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇပုၵ်ႉၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆး ၵႂႃႇပုၵ်ႉၸေႃႇၶွင်တႄႉတႄႉလႆႈ တီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇဢေႃႈ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်ႉ ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်ႇ ၵႂႃႇတီႈတႃႈမၢၵ်ႇၵႅင်ႇ သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၵႂႃႇပုၵ်ႉၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ၶၢႆႉတီႈယူႇတီႈၵိၼ် ၸမ်ၸမ်ၼႆႉၵေႃႈ မီးဝၼ်းထီႉ 9 ဝၼ်းထီႉ 10 ဝၼ်းထီႉ 11 12 14 လႆႈလီၶႃႈ။ ၼႂ်းၽွင်းယၢမ်းလိူၼ်ႁူၵ်းလွင်ႈၼႆႉ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၽုၵ်ႇသွမ်း ၼႂ်းတိုၵ်းႁႆႈလွၵ်းၼႃး ၼႂ်းႁႆႈၼႂ်းသူၼ်ၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတီႈၸဝ်ႈတီႈၸဝ်ႈတၢင်းတႃႇသေႇ တိမ်ႇသဵင် ဢမ်ႇလီၶျႃးဝႆႉတီႈတႅမ်ႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၶွင်မီးၵႃႇထႃႇ မီးဢၸရိယ ၵျုၵ်ႉမုၼ်းပၵႃႇရ သၢင်ႈၸႂ်ပၼ်ယဝ်ႉ ၸင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႂႆႇ ၽႆးၸပ်းတဵၼ်းတႆႈၵၼ်ၶႃႈဢေႃႈ။ သုင်ၶႃႈ။ ဢေႃႈ ပေႃး ၶႃႈ ဢၼ် လုၵ်ႈ ဢေႃႈ ၵူၼ်းလုၵ်ႈဝၼ်းတၢင်းလႃႇၼႆႉ တၢမ်တဵၼ်းဝၼ်းလႂ်လီၶႃႈ။ ဝၼ်းတၼင်းလႃႇ ဝၼ်းၸၼ် ထီႉ 11 ၼႆႉ ၶႅမ်ႉၼႃႇလုၵ်ႈ။ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ၼႂ်းဝဵင်းလမ်းပုၼ်းဢေႃႈ။ ဢလူဝ်း ၼႂ်းဝဵင်းၸဝ်ႈမႄႈၼေႃႈ။ ဢေႃႈ။ ယူႇလီၵိၼ်ဝၢၼ် ၼႃႈၶၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်ၼႃႈ။ ဢေႃႈၶႃႈ ၶႃႈၶႂ်ႈထၢမ်ဝႃႈ ဝၼ်းလႂ်တေပဵၼ်ဝၼ်းလီၶႃႈ ၶႂ်ႈသႂ်ႇသၢၼ်လမ်းယႆးဢေႃႈ။ သႂ်ႇသၢၼ်လမ်းယႆး ဢဝ်မိူဝ်ႈၼႆႉလႆႈလုၵ်ႈ သၢၼ်လမ်းယႆးၶႅမ်ႉၼႃႇ ဢဝ်လုၵ်ႈဢဝ်ႁူၺ်ႇၼႃႈ။ ဢေႃႈ။ ႁၢင်ႈႁႅၼ်းၼေႃႈၼႆႉ။ ၽူၼ်ဢမ်ႇၶႂ်ႈတူၵ်းဝႆႉၶႃႈၼႆႉ။ ပေႃးၽူၼ်ၶႂ်ႈတူၵ်းၵေႃႈ ဢမ်ႇပဵၼ်သင် ဝူင်ႈတေမႃး ဝၼ်းသွၵ်ႉၵျႃႇ ဝၼ်းသုၵ်းၼႃႈ။ ဢေႃႈၶႃႈ။ ၺႃးဝၼ်းပႅတ်ႉသေတႃႉၼႆၵေႃႈ ဢမ်ႇပဵၼ်သင် တေပဵၼ်ပုၼ်ႈၽွၼ်းလီၼႃႈ။ ဢေႃႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ။ ပေႃႈလဵင်ႉသူၼ်လမ်းယႆးၼေႃႈ ၼႆႉၼေႃႈ။ ဢေႃႈၶႃႈ။ လီယူႇလီမၢၵ်ႈမီး ႁဵတ်းတွၵ်ႇၵေႃႈမၢၼ်ႇမီး မီးထႅင်ႈလီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်လုၵ်ႈ။ မႂ်ႇသုင်ၶႃႈ ပေႃႈၸရေး။ ဝႃႈႁိုဝ်လုၵ်ႈ။ ပေႃးၽုၵ်ႇ မဵဝ်းႁူဝ်ၼႆႉ ၶမိၼ်ႉၼႆႉ ၽုၵ်ႇဝၼ်းလႂ်လီၶႃႈ။ တၼင်းၼူၺ်ႇ တၼင်းၼူၺ်ႇ ဝၼ်းတိတ်ႉ ဝၼ်းတိတ်ႉတီႈ 10 လႆႈလီၼႃႇၼႃႇ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈ ဢေႃႈ ဢေႃႈ။ ယူႇတၢင်းလႂ်လႃႇ။ ယူႇတၢင်းမိူင်းၽၢင်ဢေႃႈ။ ပေႃးပဵၼ်ၶဝ်ႈၶႃႈလူး။ ပေႃးပဵၼ်ၶဝ်ႈ ပေႃးပဵၼ်ၶဝ်ႈ မိူဝ်ႈၼႆႉလႆႈၼေႃႈ။ ဢေႃႈ။ ႁႅၵ်ႈဝႆႉ ႁႅၵ်ႈဝႆႉ ဢမ်ႇပႆႇယဝ်ႉ ဢမ်ႇပဵၼ်သင်ၼႃႇ။ ဢေႃႈ ဢေႃႈ ဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈ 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 ဢေႃႈ။ ယူႇဝၢၼ်ႈလႂ်လႃႇၼႆႉ ယူႇဝၢၼ်ႈလႂ်။ ယူႇဝၢၼ်ႈသၼ်တူၼ်ႈမိုဝ်းဢေႃႈ မိူင်းၽၢင်ဢေႃႈ။ သၼ်တူၼ်ႈမိုဝ်း ၵႂႃႇၽုၵ်ႇၸေႃႇတဵၼ်းၵၼ်တီႈလႂ်ၼႆႉ။ ၵႂႃႇၸေႃႇတီႈ ၼမ်ႉငေႃးသဝႃးဢေႃႈ။ ဢေႃႈၶႃႈ ဢေႃႈၶႃႈ လႆႈလီ ယိၼ်းလီ ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈ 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 ယိၼ်းလီၸူမ်းၶႃႈ။ ႁႄႇလူဝ်ႇၶႃႈ ၶုၼ်ၸရေးၶႃႈ။ ဢေႃႈ ဝႃႈႁိုဝ်ၶႃႈလုၵ်ႈ။ ၶႃႈ ၶႂ်ႈယွၼ်းထၢမ်ဝႃႈ ဝၼ်းၽုၵ်ႈၼႆႉ ၶႃႈတေၵႂႃႇလဵင်ႉၸဝ်ႈမိူင်းၼႆႉ တွင်ႈၸႂ်ႈဝၼ်းလီၶႃႈ။ ပႆႇလီလဵင်ႉလုၵ်ႈ ပေႃးတေလဵင်ႉၵေႃႈ ၵႂႃႇလဵင်ႉဝၼ်းတီႈ 10 ဝၼ်းတီႈ 10 11 လႆႈလီၼႃႇ။ ဝၼ်းထီႉ 10 ဝၼ်းထီႉ 11 ၼႃႇ။ သွင်ဝၼ်းၼၼ်ႉ လႆႈလီၼေႃႈလုၵ်ႈၼေႃႈ။ ယူႇတၢင်းလႂ်လႃႇလုၵ်ႈ ယူႇတၢင်းလႂ်။ ၶႃႈယူႇဝဵင်းပႃႇပဝ်ႉဢေႃႈ။ ၵႂႃႇလဵင်ႉတီႈလႂ်လႃႇၼၼ်ႉ။ ပဵၼ်ၸဝ်ႈမိူင်းၼႂ်းမူႇဝၢၼ်ႈၼႆႉဢေႃႈ။ ပေႃးဝႃႈ ၶႃႈၵႂႃႇႁဵတ်းသိုၵ်းမႃး ၶႃႈတေၵႂႃႇဝႆႈပိူၼ်ႈဝႃႈ ၶႃႈလႆႈၶိုၼ်းမႃးယူႇႁိူၼ်းၶိုၼ်းဢဝ်ၼႃႇ။ လႆႈလီၼႃႇလုၵ်ႈၼႃႇ။ ၵႂႃႇၽုၵ်ႇၸေႃႇတဵၼ်းတီႈလႂ် ဝဵင်းပႃႇပဝ်ႉၼႆႉ။ ပဵၼ်တီႈၼႃႈပမ်ႉၽိထီး သၼ်သရီပုၼ်ႉၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ လႆႈ ယူႇလီမၢၵ်ႈမီးၼႃႇလုၵ်ႈ။ ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵျေးၸူးဢၵျူဝ်းမျႃး မျႃးမျႃး ထွၵ်ႈမျွၵ်ႈပၼ် ပီႈၼွင်ႉဢမျႃး ၵူႈၸဝ်ႈၵူႈပႃး ယူႇလီမၢၵ်ႈမီး ႁဵတ်းတွင်ႉၵေႃႈမၢၼ် ယူႇလီၵိၼ်ဝၢၼ် လုၵ်ႈလၢၼ် ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉ ႁႆႈႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မုင်ႈပွၵ်ႈ သၼ်ယွမ်ႇသၢမ်ပူး သႅၼ်ႁႆးမႁႃႇထၢတ်ႈဢေႃႈ။ မိူဝ်ႈပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်းၶႃႈ ပုၵ်ႈၸေႃႇတီႈသႅင်ႇၼွင်ၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ၼေႃႈ။ ၼႂ်းၽွင်းယၢမ်းလိူၼ်ႁူၵ်းလွင်ႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ တေမီးဝၼ်းၸၼေႇ ဝၼ်းသဝ် တီႈ 9 လိူၼ်ႁူၵ်းလွင်ႈ 8 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 10 လိူၼ်ႁူၵ်းလွင်ႈ 9 ၶမ်ႈ တၼင်းလႃႇ ဝၼ်းၸၼ် တီႈ 11 လိူၼ်ႁူၵ်းလွင်ႈ 10 ၶမ်ႈ ယဝ်ႉၵေႃႈ ၵျႃႇသပတေး ဝၼ်းၽတ်း တီႈ 14 လိူၼ်ႁူၵ်းလွင်ႈ 13 ၶမ်ႈ ဝၼ်းႁူဝ်ၶဝ်ႈ ပေႇၵူႈၸဵင်ႇၼႃႈမိူင်း။ ၸႃႉၸိူဝ်းၼႆႉ တေသိုဝ်ႉလူတ်ႉလႃးၵႃးၶီႇ ၶိူင်ႈၸၢၵ်ႈ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း လူတ်ႉလႃးၵႃးၶီႇ ၽူင်းၼႃႇလီႇၵေႃႈယဝ်ႉ ပဵၼ်ဢၼ်ၶႅမ်ႉလီတွၼ်းၼႃႇ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇ ပေႃးပဵၼ်ၵူၼ်းဝၼ်းသွၵ်ႉၵျႃႇဝၼ်းသုၵ်းၼၼ်ႉ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈတႄႉ လႄႇၵၼ်သုင်သွင်ႇၸႂ်ႉ သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး။ ပိူၼ်ႈၵဵဝ်ႇၸႃးသုင်သွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီတႄႉ လႄႇၵၼ်သုင်သွင်ႇၸႂ်ႉ သီၶဵဝ် သီလိူင် သီလမ် ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉၼွင်ႇတႃႉမႆႈၸႂ်ၸွမ်းၼႃႇ ၼႂ်းပီၵေႃးၸႃႇ 1388 ၽူႈ ပီမႃႉၼႆႉၶႃႈ ၽူႈပဵၼ်ပီမႃႉ ၶၢမ်ႇဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉၶႃႈ။ မွင်ၵေႃႉ ၽူဝ်လႆႈတၢႆပႅတ်ႈ မေး မေးလႆႈတၢႆပႅတ်ႈ ၽူဝ် ပေႃႈမႄႈလူႉႁၢႆတၢႆပႅတ်ႈ လုၵ်ႈဢမ်ႇတၼ်းလီလႆႈလူႉႁၢႆတၢႆႁေဢိတ်း မွင်ပေႃႈလုၵ်ႈလၢင်းလႆႈလူႉႁၢႆတၢႆပႅတ်ႈ ပေႃႈမႄႈ မွင်ပွၵ်ႈပေႃႈမႄႈလႆႈတူၵ်းတၢင်းလူႉတၢင်းသုမ်း လႆႈထုပ်ႉပေႃႉႁႅမ်ငႅၼ်း မီးလွင်ႈတၢင်းမၢပ်ႇမႂ်တေႃႇၵၼ် ၸႃႉၸိူဝ်းၼႆႉ ၼၼ်ႉပိူၼ်ႈႁွင်ႉဝႃႈ ထိုင်ၽွင်းယၢမ်းၵၢမ်ႇၸတႃႇဝႃႇသၼႃႇႁဝ်း ဢူၼ်ပိူဝ်ႉၶႃႈ။ လူင်းဢလၢင်းလွင်ႈလႂ်ၵေႃႈ ၺႃးပိူၼ်ႈငိတ်ႉပိူၼ်ႈမၢပ်ႇပိူၼ်ႈမႂ်ယူႇတႃႇသေႇ ၼၼ်ႉၵွပ်ႈပိူဝ်ႈဝႃႈ ထိုင်ၽွင်းယၢမ်းၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉ။ မွင်ၵေႃႉၵေႃႈ ၶတ်းၸႂ်ၵဵဝ်ႇၸႃးထူၼ်ႈႁဵတ်းမႃးႁႃလႆႈ ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေလႆႈယူႇၸွမ်းမေး ၼင်ႇႁိုဝ်တေလႆႈယူႇၸွမ်းၽူဝ် သမ်ႉလုၵ်ႉလိုမ်းလွင်ႈတၢင်းၶုၵ်းၶူၼ်ႉ ဝူၼ်ႉလွင်ႈတၢင်းလီၵူဝ် ယၢၼ်သူႇၽေးၶဵၼ်ဢၼ်ႇတရႄႇ ဢမ်ႇလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်းၶႃႈ။ ႁဵတ်းၵႂႃႇႁဵတ်းမႃး တီႈႁဵတ်းမႃးႁႃလႆႈ ႁဵတ်းမႃးႁႃဝႆႉပၼ် ဢၢႆႈၸွၵ်ႇတူၵ်းလိုၼ်းၶႃႈ ပီႈၼွင်ႉႁဝ်းၶႃႈ။ တိုၵ်ႉႁႃတေလႆႈယူႇႁိူၼ်းမႂ်ႇ တိုၵ်ႉႁႃတေလႆႈၶီႇၵႃးမႂ်ႇ တိုၵ်ႉပုၵ်းႁိူၼ်းမႂ်ႇ တၢၼ်ႇတေလႆႈၶိုၼ်ႈယူႇယဝ်ႉ။ ႁဵတ်းၵႂႃႇႁဵတ်းမႃး လႆႈလူႉႁၢႆတၢႆပႅတ်ႈ ဢုၵ်ႉၸႃႇပိၵ်ႉၸေး ၽူဝ်တၢႆပႅတ်ႈ မေး မေးတၢႆပႅတ်ႈ ၽူဝ် ပေႃႈမႄႈလုၵ်ႈတၢႆပႅတ်ႈ ဢုၵ်ႉၸႃႇပိၵ်ႉၸေး မီးမႃးတင်းၼမ်ၶႃႈ။ ၸိူဝ်းၸႃႉဢမ်ႇႁၼ်တၢင်းဢယေးယႂ်ႇ ၵၢၼ်လူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တူၺ်းဢဝ်ၶႃႈ။ မွင်ၵေႃႉၼႆႉ လုၵ်ႈတိုၵ်ႉတေႁဵတ်းသၢင်ႈလွင်းၶႃႈ ဝႃႇသၼႃႇဢမ်ႇလႆႈပဵၼ်သၢင်ႈလွင်းၶႃႈ။ လုၵ်ႈၼၼ်ႉၵႂႃႇၶိတ်ႈတူၵ်းတူၼ်ႈမႆႉ ၵႂႃႇၸူမ်ၼမ်ႉတၢႆပႅတ်ႈ မီးမႃးယဝ်ႉၶႃႈ။ မိူဝ်းၼႃႈတေမႃးၶႆႈၼႄ မွင်ၵေႃႉႁဵတ်းမႃးႁႃလႆႈထူၼ်ႈဢဝ်ဝႃႈ ၶတ်းၸႂ်ႁဵဝ်ႈၵဵဝ်ႇၸႃး ၼင်ႇႁိုဝ်တေမီးႁိူၼ်းယူႇ ၼင်ႇႁိုဝ်တေမီးၵူႈတီႈၼွၼ်း ၼင်ႇႁိုဝ်တေပူၼ်ႉတၢင်းတုၵ်ႉၶ လႆႈတုၵ်ႉလႆႈယွၼ်း လႆႈၸွၼ်ႇၵီႈၸွၼ်ႇယူႇ ပၢၼ်ပူၼ်ႉမႃး ၶတ်းၸႂ်ၵဵဝ်ႇၸႃးထူၼ်ႈ ပေႃးဢမ်ႇလႆႈလူလွမ်လုမ်းလႃး ၵၢမ်ႇၸတႃႇတူဝ်ၸဝ်ႈၵဝ်ႇ ႁဵတ်းမႃးႁႃလႆႈ သိုဝ်ႉတီႈလိၼ်ႁဵတ်းႁိူၼ်း ႁိူၼ်းမႂ်ႇပေႃးၸမ်တေယဝ်ႉ ပႂ်ႉထႃႈတေၶိုၼ်ႈယူႇႁိူၼ်းမႂ်ႇ ဢမ်ႇတၼ်းလႆႈၶိုၼ်ႈၶႃႈ လႆႈလူႉႁၢႆတၢႆပႅတ်ႈၵေႃႈ မီးတင်းၼမ်။ မွင်ၵေႃႉၶတ်းၸႂ်ၵဵဝ်ႇၸႃး သူင်ႇလုၵ်ႈလၢင်းႁဵၼ်းလိၵ်ႈႁဵၼ်းလၢႆး ၼင်ႇႁိုဝ်တေမီးပိင်ႇၺႃႇသီႇ တၢင်းႁူႉတၢင်းမေႃ ပေႃးလႆႈၸူပ်းၸၼ်ႉၸွမ် မေႃသူင်ႇမႃးယဝ်ႉ ပႂ်ႉထႃႈတႃႇတီႈတေႁပ်ႉၸုမ်ႈ ႁဵတ်းၵႂႃႇႁဵတ်းမႃး လုၵ်ႈၵေႃႈလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၼၼ်ႉလူး။ ပေႃးၸိူင်ႉၼင်ႇၼၼ် ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထူမ်ႈလူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်းၵေႃႈယဝ်ႉ ယၢၼ်ႇသူၽီ ယၢၼ်ႇသူၵူၼ်း ၵေႃႈယဝ်ႉ မၼ်းတေမႃးမိူဝ်ႈလႂ် မၼ်းဢမ်ႇၸႂ်ႈပွင်ႇၸႅင်ႈလႅင်း မၼ်းဢမ်ႇၸႂ်ႈၶိၼ်းႁဝ်းလူး။ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇၵေႃႈ မီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈၵေႃႈ မီးလိူၼ်လပ်း၊ လိူၼ်လပ်း ၶိူဝ်းတႆးႁဝ်း ပိူၼ်ႈထိုင်လႄႉၵၼ် ၶတ်းသီသုၵ်ႈသူၺ်ႇလၢင်ႉ တၢင်းတိမ်ႇလီ ၵူႈသမ်ႇၵူႈလွင်ႈ။ မွင်းၵေႃႉ ပီႈလႄႈၼွင်ႉ ၼွင်ႉလႄႈပီႈ ၶိုၼ်းမႃးပဵၼ်ယၢၼ်ႇသူႇၵေႃႈမီး၊ တႆးၵေႃႉ ယၢမ်ႈယူႇလူၺ်ႈၵၼ် ၵိၼ်တူၺ်းၵၼ်မႃးၵေႃႈ ၶိုၼ်းမႃးပဵၼ်ယၢၼ်ႇသူႇႁဝ်းၶိုၼ်းၵေႃႈမီး။ ဢဵၼ်းဢၼ်တီႈတေပႂ်ႉဢဝ် ၵူတ်ႉဢဝ်ၽူဝ်မေးၵေႃႈမီး၊ ဢဵၼ်းဢၼ်တီႈတေပႂ်ႉၵူတ်ႉဢဝ်ဢုၵ်ႉၸႃႇပိၵ်ႉၸေးၵေႃႈမီး၊ ႁဵတ်းႁႂ်ႈႁဝ်းတူၵ်းတၢင်းလူႉသုမ်းၵေႃႈမီး။ မွင်းၵေႃႉ လုၵ်ႈလၢင်းလုၵ်ႈလၢၼ် ပႂ်ႉထႃႈႁႂ်ႈပေႃႈမႄႈ ၸိူင်ႉၼင်ႇႁိုဝ် ပေႃႈမႄႈၵဝ် ပေႃးဢမ်ႇတၢႆႁေ ပွၵ်ႈၵဝ်တေဢဝ်ပိၵ်ႉၸေး ၵႂႃႇၸႂ်ႉၵႂႃႇလႄႇ မၼ်းၵေႃႈမီးၼႂ်းမိူင်းၵူၼ်း။ ပေႃးႁဝ်းလႆႈပူႇၸေႃႇၵူဝ်းၵႆႇတႆႈ တၢင်းတီႈဝူၼ်ႉ တီႈၶဝ်ဝူၼ်ႉ တၢင်းတိမ်ႇလီၼၼ်ႉ မၼ်းတေမဝ်မၢင်လူင်းၼႆလႄႈ ႁဵတ်းႁႂ်ႈႁဝ်း တီႈႁဝ်းမီးဢုၵ်ႉၸႃႇပိၵ်ႉၸေးယူႇ ႁဝ်းၵေႃႈယူႇၼႂ်းၵႄႈၵၢင်တၢင်းလွတ်ႈလႅဝ်း လႆႈယူႇလူၺ်ႈငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈယူႇလူၺ်ႈၵၼ် ပေႃႈမႄႈလႆႈယူႇလူၺ်ႈလုၵ်ႈလၢင်း တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ပႂ်ႉထႃႈသိုပ်ႇသၢၼ်ဢဝ်ၶိူဝ်းပေႃႈၶိူဝ်းမႄႈ ႁဝ်းထိုင်လႄႉၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၼႂ်းဝၼ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆႉ ၵေႃႉၵိူတ်ႇပီၵႆႇ လုၵ်ႉဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူး ဝၼ်းပုတ်ႉတၢင်းၵၢင် ဝၼ်းၵၢင်ၶိုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်းၸႃႉ ၸိူဝ်းၼႆႉ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် ၼႂ်းပီၵေႃးၸႃႇ 1388 ၶု ပီမႃႉ ၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 6 လပ်း ၸၼေႇ ဝၼ်းသဝ် ထီႉ 16 ႁႂ်ႈလႆႈတႆႈပႅတ်ႈလႄႈ ၵႂႃႇတႆႈဢဝ်ဝၼ်းဢင်းၵႃႇ ထီႉ 19 လိူၼ် 7 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ဝၼ်းၼၼ်ႉတႆႈဢဝ်ၶိုၼ်း ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တၢင်းမႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင် တီႈသႅင်ႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်းၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း မိူဝ်းပူႇၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈဢူး လႆႈလႃႈတေႃႇဢူးႁဝ်း ႁိုင်ၼႃႇၶႃႈၼႆႉဢူး။ ဝႃႈႁိုဝ်လုၵ်ႈ ပဵၼ်ႁၢင်ႈလုၵ်ႈ ၶတ်းၸႂ်လုၵ်ႈၼေႃႈ။ ဢေႃႈ ၶႃႈ ဢၼ်ၼႆႉၶႃႈ ၶႂ်ႈတႆႈတဵၼ်းဢေႃႈဢူး တႆႈတဵၼ်းၼႆႉ ဝၼ်းလႂ်လီၶႃႈဢူး။ လုၵ်ႈဝၼ်းသင်ၵေႃႈၼၼ်ႉ။ တၼင်းၼူၺ်ႇၶႃႈ။ တၼင်းၼူၺ်ႇ ဝၼ်းတိတ်ႉ လုၵ်ႈၵေႃႈတႆႈဝၼ်းတၼင်းၼူၺ်ႇၼႃႇ ဝၼ်းတိတ်ႉတီႈတေထိုင်ၼႆႉၼႃႇ။ ဢေႃႈ မိူဝ်ႈၼႆႉဝၼ်းၵျႃႇတေႇၶႃႈၼေႃႈ ႁိုဝ်ဝႃႈဝၼ်းသွၵ်ႉၵျႃႇ။ မိူဝ်ႈၼႆႉသွၵ်ႉၵျႃႇလုၵ်ႈ။ ဢေႃႈ ဢေႃႈ ဢေႃႈ။ တႆႈဝၼ်းတၼင်းၼူၺ်ႇ ဝၼ်းတိတ်ႉ ဢေႃႈၶႃႈ။ လႄႈၵေႃႈ ၶႃႈၶႂ်ႈထၢမ်ဢူးမဵဝ်း လုၵ်ႈၸၢႆးၶႃႈ ဢၢႆႈၵေႃႉယႂ်ႇ မၼ်းၶႂ်ႈလႆႈလူတ်ႉၶိူင်ႈၼႃႇၼႆဝႃႈ။ ၶဝ်ဝႃႈ ဢူးယၢမ်ႈဢွၵ်ႇလၢႆးၵၢၼ်ပွၵ်ႈၼိုင်ႈဝႃႈ ပေႃးတေသိုဝ်ႉလူတ်ႉၶိူင်ႈၼႆ ပဵၼ်သိုဝ်ႉ သိုဝ်ႉႁိုဝ် ႁႂ်ႈသိုဝ်ႉ သိုဝ်ႉႁိုဝ်ၼႆ။ တႄႇတေႃႈလဵဝ်တႄႉ ဢမ်ႇၸႂ်ႈၶႃႈဢူး ပုၼ်ႉၼႆႉ ထႅင်ႈ 2-3 လိူၼ်ပုၼ်ႉဢေႃႈဢူး တႄႉပေႃးပဵၼ်ၸႂ်ၶႃႈ ၶႃႈဢမ်ႇၶႂ်ႈသိုဝ်ႉပၼ် တႄႉမၼ်းမႆႈလီတီႈဢေႃႈဢူး ဢသၢၵ်ႈၸႃႉလႆႈ 15 ၶႃႈလုၵ်ႈ ဢေႃႈၵေႃႈ ၸႃႉလႆႈ မေႃ 3 ၶႃႈ မႆႈၸႂ်ၼႆ ၽွၼ်ႇပၼ်တႄႉလႆႈယူႇဢူး တႄႉဝႃႈၶႃႈမႆႈၸႂ်ၼႃႇ ယဝ်ႉၵေႃႈၶႃႈဝႃႈ ၶႃႈတေထၢမ်တူၺ်းဢူးၵွၼ်ႇ ဝၼ်းလႂ်ၵေႃႈထၢမ်တီႈလႄႈၼႆ ၶႃႈဝႃႈ တေသိုဝ်ႉလႆႈမိူဝ်ႈလႂ်ၼႆ ၶႃႈဝႃႈၼၼ်ဢူး။ ၵေႃႈၼင်ႇၼၼ်ၵေႃႈ မိူဝ်ႈလဵဝ် မေႃ 3 ၽွင်းၶိုၼ်ႈ မေႃ 4 ၼႆလႄႈၼေႃႈ ပေႃးမႃးၼႃႇ ၶဝ်ၵေႃႈဝႃႈ ၵေႃႈႁႂ်ႈလီၼႃႇလုၵ်ႈၼႃႇ ၵေႃႈလုင်းပိူၼ်ႈဝႃႈ ဢၼ်ၼႆႉဝႃႈ ၵေႃႈႁႂ်ႈလုၵ်ႈဢၼ်ၼႆႉထႅင်ႈဢိတ်းၼိုင်ႈၼႆၼေႃႈ။ ဢေႃႈ ဢေႃႈ ထႅင်ႈ 3-4 လိူၼ်ၼႆၵေႃႈလႆႈၼေႃႈ ဢူးၼေႃႈ လိူၼ် 12 ၼေႃႈ။ ၵႂႃႇသိုဝ်ႉလိူၼ် 12 ၼႆႉ ၶႅမ်ႉၼႃႇဝႃႈလုၵ်ႈ လုၵ်ႈတေလႆႈလွတ်ႈၽေးလွတ်ႈလၢၼ်ၼေႃႈ ၼေႃႈ။ ဢေႃႈ ဢေႃႈၶႃႈ လီ ၶဝ် လုၵ်ႈၶဝ်ၼင်ႇၼႆၼေႃႈ။ ဢေႃႈ ၶဝ်ၵေႃႈဝႃႈႁဵတ်းၼၼ်ႁင်းၼၼ်ႉၼႃႇ။ ၶဝ်ဝႃႈ ဢူႈလၢတ်ႈမၢၼ်ႇၼႃႇၵူၺ်း ၶဝ်ဝႃႈၼႆၼႆႉ။ တၢင်းဝဵင်းပႃႇပဝ်ႉၼႆႉ ပိူၼ်ႈတူၺ်းလၢႆလၢႆၼႃႇ ပိူၼ်ႈတေသိုဝ်ႉလူတ်ႉသိုဝ်ႉၵႃး ၶဝ်ဝႃႈၼႆ ႁင်းလုၵ်ႈၶႃႈၼႆႉ။ ၼၼ်ႉၼႃႇၶႃႈၼေႃႈ ပိူၼ်ႈတေသိုဝ်ႉ တႄႉဝႃႈ သိုဝ်ႉပၼ်တီႈၼေႃႈ သီယၢင်ႇလီၶႃႈ ဢူႈၼၼ်ႉ။ မၼ်းၵူၼ်းဝၼ်းသင်ၵေႃႈ ဝၼ်းၵျႃႇတေႇၶႃႈဢူႈ။ ၵျႃႇသပတေး ဝၼ်းၽတ်း ၸႂ်ႉပဵၼ်သီလႅင် လႅင်ယူဝ်းယူဝ်း ၶၢဝ်ယူဝ်းယူဝ်း လႅင်လေႃးလႅင် လႅင်လေႃးၶၢဝ်ၵေႃႈလႆႈၼႃႇ။ ဢေႃႈ ဢေႃႈ ဢေႃႈ။ ယႃႇပေၸႂ်ႉသီလမ် လမ်ၵမ်ႇထဝ်ႈ သွမ်ႇထဝ်ႈ ယႃႇပေၸႂ်ႉၵူၼ်းၵေႃႉၼႆႉၼႃႇ။ ထဝ်ႈ ဢေႃႈ ထဝ်ႈသွမ်ႇလႆႈၶႃႈၼေႃႈ ဢူႈၼေႃႈ။ သွမ်ႇထဝ်ႈဢႃႉ သွမ်ႇထဝ်ႈဢႃႉ ယႃႇပေၸႂ်ႉၼႃႇ။ ဢေႃႈ ဢေႃႈ။ သွမ်ႇထဝ်ႈ ယႃႇပေၸႂ်ႉ သီလမ်ၸိူဝ်းၼႆႉ ယႃႇပေၸႂ်ႉၶႃႈ။ လုၵ်ႈဢွၼ်ႇၵေႃႉၼႆႉ မိူဝ်းၼႃႈၼႆႉ ပေႃးဢသၢၵ်ႈမၼ်းပူၼ်ႉ 20 ၶိုၼ်ႈၵႂႃႇၼႆၵေႃႈ ပေႃးမၼ်းပႆယူႇၼႂ်းသဵၼ်ႈတၢင်းၼႆႉ မၼ်းယၢမ်ႈပဵၼ်သြႃႇမႃး ၵူၼ်းၵေႃႉၼႆႉၼႃႇ။ ဢေႃႈ မၼ်းၸႂ်ႈဢီႈဢူႈ ယၢင်ႇဢူႈႁဝ်း ၽိူဝ်ႇဢူႈႁဝ်းၶႃႈ ၸႂ်ႈဝႃႈပဵၼ်ပေႃႈထဝ်ႈသၢႆၵိူတ်ႇဢေႃႈဢူႈ။ ဢၼ်ၼၼ်ႉၼႃႇ။ မၼ်းယၢမ်ႈပဵၼ်သြႃႇမႃး ယဝ်ႉၵေႃႈ မၼ်းႁဵတ်းဢီႈသင် တီႈမၼ်းပႆႇယဝ်ႉ မၼ်းလႆႈသဵင်ႈၵၢမ်ႇၵႂႃႇဢွၼ်တၢင်းၼႃႇ။ ဢေႃႈ။ မိူၼ်ၸိူင်ႉၼင်ႇ မၢင်ပွၵ်ႈၼႆႉ ယူႇၼိူဝ်ၵျွင်းၼႆႉ ႁဵတ်းၵျွင်းပႆႇယဝ်ႉ လႆႈလွၼ်ႇပႅတ်ႈ မၢင်ပွၵ်ႈႁဵတ်းႁိူၼ်းတမ်းပႆႇယဝ်ႉ လႆႈတၢႆပႅတ်ႈလုၵ်ႈလၢၼ်။ ဢၼ်ၼႆႉတႄႉ ၶႃႈၼၼ်ႉ ဢူႈတေလႆႈတၢႆပၼ်တဵင်းၸိူဝ်း ဝႃႈလၢတ်ႈၼၼ်ႉၼႃႇၶႃႈ ၶႂ်ႈၵဵဝ်ႇ။ ၼၼ်ႉၼႃႇ ႁဝ်း တေလႆႈတၢႆပၼ်တဵင်းၸိူဝ်း ၼိုင်ႈပွၵ်ႈၶႃႈၼၼ်ႉ ဢူႈၼၼ်ႉ တေလႆႈႁဵတ်းပႃးႁိုဝ်ပၼ်ၶႃႈၼၼ်ႉ။ ၵူႈလိူၼ်မူၼ်းၸိူဝ်းၼႆႉၶႃႈ ႁဝ်းၵႆႉၶျေႃးမၼ်း ႁဝ်းလႄႇလိင်ႇမၼ်း ႁႂ်ႈမၼ်းၵႂႃႇၸွမ်းႁဝ်းတီႈၵျွင်း ပေႃးမၼ်းလႆႈၵႂႃႇႁူင်းႁဵၼ်းၼႆႉၼႃႇ။ ဢေႃႈ လူဝ်ႇလႆႈလိင်ႇၶႃႈ မၼ်းထၢင်ႇၼႆဢေႃႈ မၼ်းပႃးမဵဝ်းၼႆဢေႃႈ မၼ်းဝႃႈၶႃႈၼႆႉ မၼ်းပဵၼ်ၵေႃႉၼႄႉၼမ်းပၼ်ၶႃႈဝႃႈ မႄႈတေသိုဝ်ႉလူတ်ႉၶိူင်ႈၼႆၵေႃႈ ထၢမ်ၸႂ်ဢူႈၸႂ်လႄႈပၼ်ၵဝ်ၸႂ်လေႃႈၼႆဝႃႈ မၼ်းဝႃႈၶႃႈႁဵတ်းၼႆႁႃႉၼႆ။ ၸဝ်ႈ။ ဢေႃႈ ၸႂ်ႈဢေႃႈ ပဵၼ်ပေႃႈထဝ်ႈမႃးတႄႇၵိူတ်ႇၶႃႈ ဢူႈႁဵတ်းဢလူဝ်ႇၼႆ မၢႆၼႆႉ ပႃးမႃးမူတ်းႁႃႉၼႆ။ ၸဝ်ႈဝႃႈ မၼ်းပဵၼ်သြႃႇ ပၢၼ်ဢွၼ်ႇမၼ်းပဵၼ်သြႃႇယဝ်ႉ မၼ်းပႆႇယဝ်ႉယႃ မၼ်းတေလႆႈမႃးႁဵတ်းဢၼ်ၼႆႉ ႁဵတ်းၵုသူဝ်ႇထႅင်ႈၼႂ်းၸၢတ်ႈၼႆႉ ၼင်ႇႁိုဝ်ပႃႇရမီႇမၼ်းတေၶိုၼ်ႈယႂ်ႇႁိုဝ်ႁိုင်ၵႂႃႇၼေႃႈ။ ဢေႃႈ ပေႃးၼႆ ဢေႃႈ ႁႂ်ႈၵႆႉဢဝ်ပႃးမၼ်း ဝၼ်းသိၼ်ဝၼ်းၽြႃးၼႆႉ ပေႃးပဵၼ်လႆႈလိူၼ်မူၼ်းၸိူဝ်းၼႆႉ ပေႃးမၼ်းလႆႈၵႂႃႇၵျွင်း လႆႈလွင်းမွၵ်ႇၸိူဝ်းၼႆႉၼႃႇ။ ဢေႃႈ လႆႈလွင်းသွမ်းၼႆႉ လႆႈလွင်းသွမ်းၸိူဝ်းၼႆႉ ၵူၺ်းၼႃႇ ႁဝ်းဢမ်ႇလီဢထမ်ႇမၼေႃႈ။ ႁဝ်းၵေႃႈ ဢေႃႈ ပေႃးမၼ်းၶႂ်ႈၵႂႃႇၸွမ်းမႄႈၶမ်း ၵႅပ်ႉလဵဝ် ႁဝ်းၵေႃႈလွင်းဢဝ်မႃးၵေႃႈလႆႈ ဝႆႈၽြႃးႁေ ႁႃႉၼေႃႈ။ ဢေႃႈ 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 ပေႃးၼႆ ၸူဝ်ႈၸွင်ႇပႆႇၽုၺ်ႇၼႂ်းဝၼ်းဢႃးတိတ်ႉၼႆႉၼႆႉ ဝၼ်းႁၢင်ႈလႆႈၼႆႉ ႁွင်ႉၵႂႃႇၼေႃႈ ဢူႈၼေႃႈ ၵႂႃႇၸွင်ႇမိူၼ်ၵဝ်ႇၼေႃႈ ဢူႈၼေႃႈ။ လႆႈ လႆႈ လႆႈလီၶႃႈၼႃႇ။ ၵူၺ်းၼႃႇ ႁဝ်းဢမ်ႇလီဢထမ်ႇမမၼ်းၼႃႇ။ ဢထမ်ႇမၶႃႈ မၼ်းၵဵဝ်ႇၵပ်းမဵဝ်းၼႆႉ ဢူႈ မၼ်း ၶႅမ်ႉၼႃႇ ၶႅမ်ႉၼႃႇ ၼၼ်ႉၼေႃႈၼႃႇ။ ဢေႃႈ ၵေႃႈႁွင်ႉၵႂႃႇတီႈၵႂႃႇ လူႇပၼ်ဢီႈသင်လီၶႃႈၼၼ်ႉ ဢူႈၼႃႇ။ ႁႂ်ႈမၼ်းဢၼ်ၼႆႉၶႃႈ ပေႃးပိူၼ်ႈမီးဢၼ်ၼႆႉၶႃႈၼေႃႈ ပိူၼ်ႈလူႇလိၵ်ႈလူႇလၢႆးၼႆ ၸိူဝ်းၼႆႉၼေႃႈ လူႇလိၵ်ႈလူႇလၢႆးၼႆ ၸိူဝ်းၼႆႉ ယဝ်ႉၵေႃႈ လူႇၸိူင်ႉၼင်ႇ ပိူၼ်ႈတိုၵ်ႉႁဵတ်းၵၢၼ်ႁဵတ်းၵျွင်းယူႇ ၸိူဝ်းၼႆႉၵေႃႈ ပဵၼ်ၸဝ်ႈတႃႇၼ တီႈပိူၼ်ႈ တီႈတေမုင်းလၵ်းၶႃး ၸိူဝ်းၼႆႉၼႃႇ။ ဢေႃႈ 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 မုင်းလၵ်းၶႃး ဢမ်ႇၼၼ်ၵေႃႈ ပိူၼ်ႈတေမီးလွင်ႈ လူႇသၢင်ႇၵၢၼ်း ႁဝ်းတေလူႇၵေႃႉလဵဝ်ၼႄႇ တေလူႇၸွမ်းပိူၼ်ႈၼႄႇ လႆႈတင်းသဵင်ႈၼႃႇ။ ႁဵတ်း ဢေႃႈ ဢေႃႈ တႄႇဝႃႈ ၸဝ်ႈႁဵတ်းပႆႇယဝ်ႉႁေၵေႃႈ တၢႆၵႂႃႇႁဵတ်းၼႆ ၶႂ်ႈထၢမ်ၼႄပလုင်းႁဝ်းမိူင်းမၢၼ်ႈၵွၼ်ႇဝႃႈ ၸႂ်ႈဢေႃႈ မႃးတၢႆၽၢၵ်ႇပႅတ်ႈႁေၵေႃႈ တၢႆပႅတ်ႈႁဵတ်းၼၼ်ႁႃႉၼႆ ဢူႈ။ ၸဝ်ႈဝႃႈၼႃႇ မၼ်းပဵၼ်တၢင်း ၶတ်းၸႂ်လႃႈ ၸၢတ်ႈၼႆႉ ႁႂ်ႈမၼ်းထပ်ႈပႃႇရမီႇမၼ်းထႅင်ႈၼႃႇ။ ဢေႃႈ ဢေႃႈၶႃႈ မၼ်း ႁဵတ်းၼႆ ဢူႈ ၸႂ်ထႅင်ႈပၼ်ၵူၼ်းတင်းၼမ်ၼႃႇ။ ဢေႃႈၶႃႈ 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 ပေႃးၼႆ ၸူမ်းၼမ်ၼမ်ၶႃႈ ဢူႈ။ မႂ်ႇသုင် ယိၼ်းလီ။ မႂ်ႇသုင်ၶႃႈ ဢူႈ မႂ်ႇသုင်ၶႃႈ။ ၼွင်ႁၵ်ႉပီႈၵေႃႉလဵဝ် ၼမ်ႉၵႂၢမ်းၼၢင်းယွတ်ႈမိူင်း ၶႅပ်းၶူၺ်ႇၶွင်ပီႈၸၢႆးသိူဝ်ၼုမ်ႇ တေဢၢၼ်းလႆႈယူႇ မွၵ်ႈႁၢင်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုၼ်ႇႁိူၼ်းတႅၵ်ႇ သၢမ်ထပ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ ပဵၼ်ဝၼ်းသိၼ်ဝၼ်းၽြႃးပႃး တေၵႂႃႇပုၵ်ႈၸေႃႇမႃးဝႆႉပႃးဢေႃႈ လႆႈလီၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် ထီႉ 9 ၼႂ်းလိူၼ်ႁူၺ်ႇထီႉ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 6 လွင်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉဢေႃႈ။ ၸိူဝ်းၸႃႉၵိူတ်ႇပီမႃႉၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး သဝေႇတႃႇၵွင်ႇ ၼႂ်းဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပီႈၼွင်ႉမိူင်းတႆး ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် မႃးပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉ ထူဝ်ႇပေႇလေႃႇ ထူဝ်ႇၽူႈ တူဝ်ႈၽူႈဝႃႈ ငႃးၽိူၵ်ႇငႃးလမ်ဢႃႈ ဝဵင်းလၢင်းၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ ယႃႇလႅင်ဝႃႈ ၸႃႉၸိူဝ်းၼႆႉ လိူင်ႈၼႃႈ ဝဵင်းလၢင်းၶိူဝ်းၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၼ်ႇ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းဝၼ်းဝၼ်းၵိုမ်းဢေႃႈ။ ၵူၺ်းၼႃႇဝႃႈ တၢင်းတိမ်ႇလီၼၼ်ႉ မၼ်းတူၵ်းသႂ်ႇတီႈၼႃးၼႆလႄႈ ဢမ်ႇလီတႄႇၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတႄႇၸႃႉမၼ်ႈၵႅၼ်ႇ တႄႇၼႃႈႁိူၼ်းတႃယေးတေႃႇၵၼ် ၵွပ်ႈပိူဝ်ႈႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ပဵတ်း ဢမ်ႇလီတႄႇၸႃႉ သိုဝ်ႉပဵတ်းမႃးလဵင်ႉၶႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ပႆလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ။ ဢွၵ်ႇတႃႇပႆတၢင်းၵႆၵေႃႈလီၶႃႈ။ တၢင်းႁိူင်းပိူင်းသႂ် ၽႃႇတီႇသႅင် ၶိတ်းတူၵ်းသႂ် ၼင်ႇၽၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတႄႇၸႃႉႁဵတ်းႁႅၵ်ႈၶွင်ႁဝ်းၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ် ၼင်ႇၽၢတ်ႇ 25 ၸိုဝ်ႈဝႃႈ ၽိၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ။ ၽႂ်လႂ်မီးလွင်ႈၶေႉၶဵင်ႇ လုၵ်ႈလၢင်းႁဝ်း တေၶေႉၶဵင်ႇ တွပ်ႇသွပ်ႇၶဝ်ႈတီႈၼၼ်ႈတီႈၼႆႈ။ ပေႃႈမႄႈမီးလွင်ႈၶေႉၶဵင်ႇ လွင်ႈၼႃႈၵၢၼ်ၼႃႈငၢၼ်း မီးလွင်ႈၶေႉၶဵင်ႇ လွင်ႈၵႃႈၶၼ်တၢၼ်ႇၽူဝ်း ၸႃႉၸိူဝ်းၼႆႉၶႃႈ။ တႆးမိူဝ်ႈၽုၵ်ႈၼႆႉၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈလႆႈလီၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ သူးတွင်းတိူင်ႇၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ ဢႃႇၼႃႇႁဝ်းတေႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ။ သၢႆၶူၼ်ႁူဝ် ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼမ်လိူင်ႇၶေႃႈ ယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း တီႈလႆႈၶျႃႉပၵ်းပိူင် ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇ ၽႅဝ်ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁၢဝ်ႈၶႃႈ မေႃၸူဝ်ႈၵေႃႈယၢဝ်း ၶဝ်ႈၵေႃႈႁိုင် ထိုင်ပေႃးလႆႈႁူပ်ႉထူပ်း ၺွပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။